你好，你想买什么？ 你好 ၼႆႉ မႂ်ႇသုင်ၼႆၶႃႈၼေႃႈ။ 你 ၼႆႉပဵၼ်သူ၊ 想 ၼႆႉပဵၼ်ၶႂ်ႈ၊ 买 ၼႆႉပဵၼ်သိုဝ်ႉ၊ 什么 ၼႆႉပဵၼ်ဢီသင်ၼႆၶႃႈၼေႃႈ။ 你好，你想买什么？ မႂ်ႇသုင် သူၶႂ်ႈသိုဝ်ႉဢီသင်။ 我想买裤子。 ႁဝ်းၶႂ်ႈသိုဝ်ႉၵူၼ်။ 我 ၼႆႉပဵၼ်ႁဝ်း၊ 想 ၼႆႉပဵၼ်ၶႂ်ႈ၊ 买 ၼႆႉပဵၼ်သိုဝ်ႉ၊ 裤子 ၼႆႉပဵၼ်ၵူၼ်ၼႆၶႃႈၼေႃႈ။ 我想买裤子。 ႁဝ်းၶႂ်ႈသိုဝ်ႉၵူၼ်။ 你喜欢哪个？ သူၸိူၵ်ႈဢၼ်လႂ်။ 你 ၼႆႉပဵၼ်သူ၊ 喜欢 ၼႆႉပဵၼ်ၸိူၵ်ႈ၊ 哪个 ၼႆႉပဵၼ်ဢၼ်လႂ်ၼႆၶႃႈၼေႃႈ။ 你喜欢哪个？ သူၸိူၵ်ႈဢၼ်လႂ်။ 这个多少钱？ ဢၼ်ၼႆႉၵႃႈႁိုဝ်။ 这个 ၼႆႉပဵၼ်ဢၼ်ၼႆႉ၊ 多少 ၼႆႉပဵၼ်ၵႃႈႁိုဝ်ၼႆၶႃႈၼေႃႈ။ 钱 ၼႆႉပဵၼ်ငိုၼ်းၶႃႈၼေႃႈ။ 这个多少钱 ၼႆၵေႃႈ ဢၼ်ၼႆႉတူၵ်းငိုၼ်းၵႃႈႁိုဝ်ၼႆၵေႃႈ ဝႃႈလႆႈၶႃႈၼေႃႈ။ ၶႃႈတေပိၼ်ႇဝႃႈ ဢၼ်ၼႆႉၵႃႈႁိုဝ်ၼႆၵေႃႈယဝ်ႉၶႃႈ။ 这个多少钱？ ဢၼ်ၼႆႉၵႃႈႁိုဝ်။ 这个150块。 这个 ၼႆႉပဵၼ်ဢၼ်ၼႆႉၶႃႈၼေႃႈ။ 150块 ၼႆႉပဵၼ် 150 ၶႃႈ။ 这个150块。 ဢၼ်ၼႆႉ 150 ၶႃႈၼေႃႈ။ 150太贵了。 150 ၼႆႉ ၵႃႈၼႃႇယဝ်ႉ။ 150 ၼႆႉ 150 ၼႆၶႃႈၼေႃႈ။ 太 ၼႆႉပဵၼ်ၼႃႇၼႆၶႃႈၼေႃႈ။ 贵 ၼႆႉပဵၼ်ၵႃႈၶႃႈၼေႃႈ။ 了 ၼႆႉပဵၼ်ယဝ်ႉၶႃႈ။ 150太贵了。 150 ၼႆႉ ၵႃႈၼႃႇယဝ်ႉ။ 不能少一点吗？ ယွမ်းပၼ်ဢိတ်းၼိုင်ႈ ဢမ်ႇလႆႈႁႃႉ။ 不能 ၼႆႉ ဢမ်ႇလႆႈၶႃႈၼေႃႈ။ 少 ၼႆႉပဵၼ်ယွမ်းၶႃႈၼေႃႈ။ 一点 ၼႆႉ ဢိတ်းၼိုင်ႈၶႃႈၼေႃႈ။ 吗 ၼႆႉပဵၼ်ႁႃႉ။ 不能少一点吗？ ယွမ်းပၼ်ဢိတ်းၼိုင်ႈ ဢမ်ႇလႆႈႁႃႉ။ 给你少20。 ယွမ်းပၼ်သူ 20။ 给你 ၼႆႉပၼ်သူၶႃႈၼေႃႈ။ 少 ၼႆႉပဵၼ်ယွမ်း၊ 20 ၼႆႉပဵၼ် 20 ၶႃႈၼေႃႈ။ 给你少20。 ယွမ်းပၼ်သူ 20။ 你要不要？ သူတေဢဝ်ႁႃႉ ဢမ်ႇဢဝ်ၼေႃႈ။ 你 ၼႆႉပဵၼ်သူၼႆၶႃႈ၊ 要 ၼႆႉပဵၼ်ဢဝ်ၼႆၶႃႈ၊ 不 ၼႆႉပဵၼ်ဢမ်ႇၼႆၶႃႈၼေႃႈ။ ပေႃးႁဝ်းမႃးလူၸွမ်းၵၼ်ၼႆ ႁဝ်းတေလႆႈဝႃႈ 不 ၼႆၶႃႈၼေႃႈ၊ ႁဝ်းဢမ်ႇၸၢင်ႈဝႃႈ 不 ၶႃႈၼေႃႈ။ 你要不要 ၼႆ သူတေဢဝ်ႁႃႉ ဢမ်ႇဢဝ်ၼႆၶႃႈၼေႃႈ။ 好的，我要拿这个。 好的，我要拿这个。 လီယဝ်ႉ ႁဝ်းတေဢဝ်ဢၼ်ၼႆႉ။ 好的 ၼႆႉပဵၼ်လီယဝ်ႉ၊ 我 ၼႆႉပဵၼ်ႁဝ်း၊ 要 ၼႆႉပဵၼ်တေၼႆၶႃႈၼေႃႈ၊ 拿 ၼႆႉဢဝ်၊ 这个 ၼႆႉဢၼ်ၼႆႉၶႃႈ။ 好的，我要拿这个。 လီယဝ်ႉ ႁဝ်းတေဢဝ်ဢၼ်ၼႆႉ။ 你还想要什么？ သူၶႂ်ႈလႆႈဢီသင်ထႅင်ႈ။ 你 ၼႆႉပဵၼ်သူ၊ 还想要 ၼႆႉ ၶႂ်ႈလႆႈထႅင်ႈၼႆၶႃႈၼေႃႈ။ 什么 ၼႆႉ ဢီသင်ၶႃႈ။ 你还想要什么？ သူၶႂ်ႈလႆႈဢီသင်ထႅင်ႈ။ 我不要了。 ႁဝ်းဢမ်ႇဢဝ်ယဝ်ႉ။ 我 ၼႆႉပဵၼ်ႁဝ်း၊ 不要 ၼႆႉဢမ်ႇဢဝ်၊ 了 ၼႆႉပဵၼ်ယဝ်ႉၶႃႈၼေႃႈ။ 我不要了。 ႁဝ်းဢမ်ႇဢဝ်ယဝ်ႉ။